ယၸဝ်ႈၼႆႉ ၵိုင်ႇပေႃးၶဝ်ပဵၼ်ႁူဝ်ပဝ်ႈငဝ်ႈၵုၼ်းသင်ႇၶႃႇ တၵႃႇၵူႈဝၢၼ်ႈၵူႈမိူင်း ၵွမ်ႈၵိူင်းဝႆႈပူႇၸေႃႇ မိူၼ်ၼတ်ႉသႃႇၽီ။ လီယွင်ႈယေႃး လီယွင်ႈယေႃး ၵေႃႈသမ်ႉပေႃး ဢမ်ႇမီးတီႈတေဝႆႈၼႆ တေဝႆႈ။ ၵူၺ်းၵႃႈ ၶႃႈၸဝ်ႈ ၶႂ်ႈၸႂ်တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်း ၵေႃႈႁူမ်ႈႁွမ်း သႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ႇၵႂႃႇ ႁဵတ်းတီႈၵိူဝ်းလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ် ယိၼ်းမႆႈယိၼ်းၶီ တႄႉဢေႃႈ တႄႉဢေႃႈၼႃႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်းလီ။ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁပ်ႉၵၼ်လုမ်းၼႂ်းၵၢၼ်လုမ်း ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဝၼ်းထုမ်ႈထုမ်ႈ။ ၸုမ်ႇၸႃႉပဵၼ်တပႄးတပၢၼ်း ယႃႇလႄႈသင်ႇၶႃႇ တႄႇၵႃႈမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽယၢၼ်ႇၵျွင်း ၶႃႈၼေႃႈ ယၢၼ်ႇၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆးထူး ၽွႆးထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ။ ၽွင်းမိူဝ်ႈၶဝ်တပွင်လႃႉယႃႉသီႇ ၽီလႄႈၵူၼ်းမူၼ်ႈသိူဝ်းၵၼ် ၽီလႄႈၵူၼ်းမူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢေႇၵမႁႃႇၵၼ်ႇထႃႇ ဢေႇၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ။ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၶွင် ၶမ်းဢဝ်မႃး ဢဝ်မႃး။ ဢၼ်သမ်ႉလီယွင်ႈတွၼ်းၼႃႈ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်းဢဝ်ၸုမ်ႇထုၵ်ႇၶႅၼ်း။ ထႅင်ႈတၢင်း ပႂ်ႉတူၸုမ်ႇၶူး တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တႄႉယဝ်ႉ တႄႉယဝ်ႉၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ် ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႂ်းမႅင်ႇပၼ်သူး ၼႂ်းပၼ်သူး ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပႂ်ႉတူၸုမ်ႇၶူး တီႈၵႃႈလီ လီယွင်ႈယေႃးသမ်ႉပေႃးၵႂၢင်ႈ လီယွင်ႈယေႃးသမ်ႉပေႃးၵႂၢင်ႈ တႄႉၼႃႇ။ ၸၢၼ်းၵႂၢမ်းၸပ်းလမ်းၶႆႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇပိုတ်းဝၢင်း သွင်ထတ်းၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႇၶျႃႇယွၼ်း။ ၼႃႈတူႈလီၵူဝ် ၼႃႈၶူဝ်လီႁၵ်ႉ ၼႃႈယုမ်ႉလီႁၵ်ႉ ၼႃႈၸၵ်းလီၸင်း ၼႃႈဢွၵ်ႇထုၵ်ႇ လုၵ်ႈသၢင်ႇတေႃႇ ၼႃႈႁိူၼ်းသႃႇ ႁႃငိုၼ်းငၢႆႈ ၼႃႈႁိူၼ်းတႅၵ်ႇယၢႆႈ ႁႃငိုၼ်းယၢပ်ႇ ၼႃႈႁိူၼ်းယုင်ႈၵၢမ်ႇလူင် ၼႃႈႁိူၼ်းပူင်ၽၢၼ်ႁၢႆႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈ တေႃႇထိုင်ပၢႆ လႆႈသျႄးပၼ် ၵူႈမိူဝ်ႈၵူႈဝၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com တၢင်းလႅင်းယူႇထုပ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇဝႃႈ ၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵဝ်ႈၵဝ်ႈ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၸွႆႈၵၼ် လဵပ်ႈႁဵၼ်းႁူႉ ပၢႆးႁူႉ လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ႁဝ်းၶႃႈ ၸွႆႈၵၼ်လဵပ်ႈႁဵၼ်းႁူႉ လိၵ်ႈတႆး ပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေလႆႈတိူဝ်းတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈပွႆႇပဵၼ် ပႃႈလင်ယုၵ်ႉယၵ်ႉ ပွႆႇပဵၼ်ယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဝိၼ်ႇဝၢႆႇၼႃႈ ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ဢမ်ႇလီႁဵတ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း တေႃႇၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူဝ်ႈၽွင်းလူမ်းထွင်ႇပဝ်ႇ ဢဝ်ၽိူဝ်ပိဝ်ႁူင်းတူၵ်းၼၼ်ႉ ဢေႃႈ ၸၢႆးႁဝ်းလႆႈပႆၵႂႃႇႁၼ် ဢွၼ်ႇသၢဝ်ၼွင်ႉလဝ်ႈ ဢဝ်မိုဝ်းတူမ်ႈၼႃႈသေ ၸဵတ်ႉၼမ်ႉတႃယူႇတီႈႁိမ်းၼွင်ႇ မီးတၢင်းၶေႃးၶူမ် ထိုင်ၸႂ်လွင်ႈသင်လႄႈ ၼၢင်းလဝ်ႈဢူၺ်းမႂ်းႁႂ်ႈႁဵတ်းသင် ပေႃးၼၢင်းမီးလိူင်ႈလွင်ႈတၢင်းၶႂ်ႈၸႂ်ယၢပ်ႇ တွၼ်ႈတႃႇၼၢင်းသိူဝ်ၼၼ်ႉ တေမွပ်ႈပၼ်။ ဢေႃႈ တၢင်းႁၵ်ႉၼႆႉ ဢမ်ႇၸႂ်ႈလႄႈဝႃႈမၼ်းၵိုမ်း ၵေႃႉလိုမ်းၼၢင်း ၵေႃႉလိုမ်းၵႂႃႇယဝ်ႉ။ ယႃႇပေၼႅင်ႇၸႂ် ဝူၼ်ႉၽိတ်းၶိုၼ်းတၢင်းလႂ် ၸဵတ်ႉၼမ်ႉတႃ ယႃႇႁႂ်ႈၼႂ်းၸႂ် တူၺ်းလူၼၢင်းဢိူၺ်း မွၵ်ႇၵုမ်ႇယူႇသုင် ပေႃးလူမ်းထွင်ႇမႃး ၸုင်မၼ်းၵႂႃႇ မၼ်းတၵ်းမီးဝႃႈ ဢမ်ႇၶိုၼ်းမႃးယဝ်ႉၼႃႇ ႁူႉပွင်ႇလႅင်းၼႃႇ ၸၢႆးမႃးဝႃႈ။ တၢင်းႁၵ်ႉဢၼ်ဝႃႈၼၼ်ႉၵေႃႈ တေႃႇၼင်ႇၼၼ်ယဝ်ႉ ၼွင်ႉဢိူၺ်။ ၵွပ်ႈဢမ်ႇမီးမၵ်းလၵ်းမၢႆဝႆႉလႄႈ ယဵၼ်းၸႂ်ၼွင်ႉသေႁဵၼ်းလႃႈ။ ယႃႇပေႁႆႈၼႃႈ ၼွင်ႉဢိူၺ်။ တူၺ်းလူး ၼၢင်းဢိူၺ်း မွၵ်ႇၵုမ်ႇယူႇသုင် ပေႃးလူမ်းထွင်ႇမႃး ၸုင်မၼ်းၵႂႃႇ မၼ်းတၵ်းမီးဝႃႈ ဢမ်ႇၶိုၼ်းမႃးယဝ်ႉၼႃႇ။ ႁူႉပွင်ႇလႅင်းၼႃႇ ၸႂ်မႃးဝႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ၸွႆႈၵၼ်ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽႃႇသႃႇ ၽႃႇသႃႇသၼႃႇ ၽိင်ႈထုင်း တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ တီႈငဝ်းၶၢဝ်းလၢႆးၵၢၼ်မႃးၵေႃႈ လေႃးမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း တီႈႁွင်ႉၵူပ်ႉၵူႈၵၼ် လွင်ႈ ၸွမ်းၵၼ်တင်း ၸၢႆးသၢႆလႅင်းၶႃႈၼေႃႈ။ ၸိုဝ်ႈၼမ်ႉၵႂၢမ်းဝႃႈ ယႃႇပေႁႆႈလႄႈၼွင်ႉ။ ၼႆ လေႃးမုၼ်တူၼ်ၸႂ်ပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵူၼ်း ဝူၼ်ႉထိုင် ၸႂ်ပိူၼ်ႈၸႂ်ႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၶႂ်ႈလႆႈပိူၼ်ႈ မိူဝ်ႈၶၢဝ်းၵတ်း ဢီႈသင်ၵူႈမဵဝ်း ယွမ်းပိူၼ်ႈသဵင်ႈ ထိုင်ၶၢဝ်းမႆႈမႃး လီၸၢၼ်ႇၸၢင်ႈပိူၼ်ႈယဝ်ႉ လိုပ်ႈပိူၼ်ႈ ပေႉၵိၼ်ပိူၼ်ႈ ပေႃႉပေႃႉႁႅမ်ႁႅမ် တေႃႇၵၼ် ဢမ်ႇၶႂ်ႈမၼ်းပဵၼ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၶႂ်ႈပီႈၼွင်ႉတႆးႁဝ်း လႆႈၼမ်ႉတႃယွႆႉ ၵွပ်ႈပိူဝ်ႈတၢင်းပဵၼ်ယူႇ ၵွပ်ႈပိူဝ်ႈလွင်ႈၼႃႈၵၢၼ် ၵွပ်ႈပိူဝ်ႈလွင်ႈလုၵ်ႈလၢၼ် ၵွပ်ႈပိူဝ်ႈလွင်ႈတၢင်းႁၵ်ႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃယူႇၸွမ်းၵိၼ်ၵၼ်ၵႂႃႇသေလႄႈ ဢဝ်တၢင်းမဵတ်ႉတႃႇ သဵတ်ႈၸႃႇတြႃး ယူႇလူၺ်ႈၵၼ်သေလႄႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေဢမ်ႇလႆႈတႅၵ်ႇယၢႆႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေဢမ်ႇလႆႈပၢႆႈပႅတ်ႈၵၼ်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈၽၢၼ်ပေႃႈမႄႈမိူင်းတႆး ပေႃႈမႄႈမိူင်းတႆး ဢမ်ႇလႆႈၽၢၼ်လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၸႂ် ၼႂ်းတူဝ် ၼႂ်းၶိင်း တင်းယိင်းလႄႈၸၢႆး ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ်ၵေႃႈယဝ်ႉ လူဝ်ႇ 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 ၵိၼ်ၵေႃႈဝၢၼ် ၼွၼ်းၵေႃႈလပ်း ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈလႂ်ၵေႃႈလႆႈ မၼ်းပဵၼ်ၼင်ႇၼႆဢေႃႈ။ ထိုင်လႆႈပိုၼ်ၽႄႈ မွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ ၵူႈတီႈၵူႈတၢင်းၼေႃႈ။ ဢမ်ႇဝႃႈမိူင်းတႆးမိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်း ၵူႈၸဝ်ႈၵူႈပႃး ဢမ်ႇဝႃႈ လေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ တီႈလႆႈတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉလူတ်ႉလႃးၵႃးၶီႇ လႆႈသိုဝ်ႉၶမ်းပဵၼ်ၵျႃႉ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းဢဵၼ်ဢၢၼ်းယိူင်းမၢႆ လႆႈႁွမ်ပိတ်ႉၸေးငိုၼ်းၶမ်းၼမ်လိူင်ႇယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈၵေႃႇတင်ႈပုၵ်းတင်ႈ တီႈယူႇတီႈၵိၼ်တီႈၵွၼ်း တီႈၼွၼ်းတီႈႁဵတ်း တီႈလွင်ႈတႃႇတီႈတေၽုၵ်ႇသွမ်ႈ ၵႂႃႇဝၼ်းတႃႇမိူဝ်းၼႃႈ လႆႈသိုဝ်ႉလႆႈၶၢႆၵၼ်မိူဝ်ႈၼႆႉ ဢလူဝ်းလူဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ သူးတွင်းတိူင်းတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ဝၼ်းတေငဝ်ႈ ယဵပ်ႇယၢင်ႈၶဝ်ႈ ၼႂ်းလိူၼ်ႁူၺ်ႈတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၼၼ်ႉၵေႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ႁႂ်ႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပေႃးႁဝ်းဝၢႆႇၼႃႈၶဝ်ႈႁႃ ၶဵင်ႇၽြႃးၶႃႈဢေႃႈ မိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉၼၼ်ႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ဝၼ်းတေငဝ်ႈ ယဵပ်ႇယၢင်ႈၶဝ်ႈၼႂ်းလိူၼ်ႁူၺ်ႇထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီသႃႇသၼႃႇၵေႃႈ တေလႅၵ်ႈလၢႆႈထႅင်ႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သၵ်ႉၵရဵတ်ႈပီတႆး တေၵႂႃႇလႅၵ်ႈလၢႆႈ တေၵႂႃႇသုတ်းသဵင်ႈ ၼႂ်းသၵ်ႉၵရဵတ်ႈပီတႆး 2117 ၼႆႉ လိူၼ် 12 တေၵႂႃႇလပ်း ၼႂ်းဝၼ်းဢင်းၵႃႇတီႈ 12 ၼႂ်းလိူၼ်ႁူၺ်ႇထီႉ 12 ဝူင်ႈတၢင်းၼႃႈၼႆႉယဝ်ႉ တေပဵၼ်ဝၼ်း ၸွႆႈၵၼ်သိုပ်ႇသူင်ႇပီၵဝ်ႇ သၵ်ႉၵရဵတ်ႈပီတႆး 2117 ၼႆႉယဝ်ႉၵေႃႈ ၸွႆႈၵၼ်ႁူမ်ၸူမ်းႁပ်ႉတွၼ်ႈ သၵ်ႉၵရဵတ်ႈပီတႆး ပီမႂ်ႇတႆး ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 13 တေယဵပ်ႇယၢင်ႈၶဝ်ႈၵႂႃႇ ပဵၼ်သၵ်ႉၵရဵတ်ႈပီတႆး တေၼမ်ၶိုၼ်ႈမႃးထႅင်ႈၼိုင်ႈတူဝ် တေပဵၼ် 2118 ၼႆႉ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 13 ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင်ႈ 4 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ဢမ်ႇဝႃႈ 12 မႂ်ႇ 12 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ၼႂ်းဝၼ်းဢင်းၵႃႇ ပေႃးပဵၼ်လိူၼ်ႁူၺ်ႇထီႉ 12 ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 12 ပီႈၼွင်ႉတႆးႁဝ်း ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉ ဝၼ်းမိူဝ်ႈၼႆႉ တီႈဢမ်ႇလီ တီႈၸႃႉႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼွၼ်း၊ ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ ၼႂ်းဝၼ်းမိူဝ်ႈၼႆႉဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၼမ်ႉဢေႃႈ။ ဢမ်ႇလီ တေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉ ငိူင်ႉဝႄႈလွင်ႈၼႆႉဢေႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၸၢင်ႉဢေႃႈ။ ဢမ်ႇလီ တေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈၼေႃႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇသႅင်ႇ ၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉဝႃႈ လူဝ်ႇလူဝ်ႇ ၶႅမ်ႉလီၼႃႇ မိူဝ်ႈၼႆႉၶႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႈတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႇ 6 6 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 8 ၸိုဝ်ႈဝႃႈ လႃႇၸႃႇယၢမ်း။ ယၢမ်းတီႈပဵၼ်မင်ႇၵလႃႇတႃႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈယဝ်ႉ ဢမျၢတ်ႈၼမ်ႉတွၼ်း တေလႆႈၼမ် မိူၼ်ၼင်ႇ လႃႇၸႃႇဢုပ်ႉပိူင်ႇဝၢၼ်ႈမိူင်းၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီဢေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃး ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇဢေႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဝုၼ် တေၸႃႉသႂ်ႇၽုၼ်ႇသႂ်ႇပုၺ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈသိုဝ်ႉသတ်းလဵင်ႉၵၼ် ငိူင်ႉဝႄႈၸၢင်ႉမဵဝ်းလဵဝ် မိူဝ်ႈၼႆႉ တေၸႃႉဢဝ်ၶဝ်ႈၶွၵ်ႈၶဝ်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၼႂ်းၶွၵ်ႈၼႂ်းလဝ်ႈတႃႇသေႇ ၵွပ်ႈပိူဝ်ႈဝႃႈ သတ်းလဵင်ႉၵေႃႈ ပဵၼ်ပီႈၸေးႁဝ်း ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၽေးၼမ်ႉ ၽေးၼႂ်း ၽေးၽိၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ် မၢၵ်ႇပွင်း ၵွင်ႈမွၵ်ႇမျေႃႇထႃႇ ၽေးတႃႇတီႈယူႇၵႂႃႇၵိၼ်ၵႂႃႇ ဢမ်ႇႁႂ်ႈပိူၼ်ႈဢဝ်မိတ်ႈၵွင်ႈၵၢင်ႇ လၢၵ်ႈၼၢၵ်ႈမႃးငႃႇဢဝ် သတ်းလဵင်ႉႁဝ်း ပဵၼ်ပုၼ်ႈၽွၼ်းလီလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပီႈၼွင်ႉ တၢင်းပွတ်းႁွင်ႇ ပွင်ႇၸႂ်လီၶႃႈ ၺႃးၵၼ်မႃးယဝ်ႉၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈတႆႈၵေႃႈ ဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ မိူၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမိူင်းတႆး လႆႈႁူႉဢမျၢတ်ႈၼမ်ႉတွၼ်းၵၼ်မႃးယဝ်ႉ။ ၵွပ်ႈဢီႈသင် ႁဝ်းထိုင်လႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈ တေၽုၵ်ႇတေသွမ်ႈ တေပၢတ်ႇတေထူၺ်ႈ တေၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈယူႇတႃႇသေႇ ၶူဝ်းၽုၵ်ႇၶူဝ်းသွမ်ႈ တၢၼ်ႇလီလူႉသုမ်းတင်းသဵင်ႈ မၼ်းၵေႃႈလႆႈသုမ်းဢေႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇလီလႆႈလူႉသုမ်းၼမ် မၼ်းၵေႃႈလႆႈသုမ်းဢေႇ၊ တၢၼ်ႇလီလႆႈသုမ်းတင်းသဵင်ႈ မၼ်းၵေႃႈလႆႈသုမ်းဢိတ်းဢွၼ်ႇ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁဝ်းလၢတ်ႈ မိူၼ်ၼင်ႇမီးတေႇဝတႃႇ သြႃႇသမႃး ၽီၸဝ်ႈဝၢၼ်ႈၸဝ်ႈမိူင်း ၽီႁူၺ်ႈၽီလွႆ ၽီႁႆႈၽီတူင်ႈၽီၼႃး ပိူၼ်ႈၸွမ်းၵႅတ်ႇၶႄႁႄႉၵင်ႈပၼ်ႁဝ်း ၵွပ်ႈပိူဝ်ႈႁဝ်းၼပ်ႉယမ်တေႃႇပိူၼ်ႈ လႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈမွၵ်ႇလၢတ်ႈပၼ်ပိူၼ်ႈ လူလွမ်လုမ်းလႃးသေလႄႈ ႁဝ်းၽုၵ်ႇႁဝ်းသွမ်ႈ လႆႈၶၢႆလုၵ်ႈၶၢႆႁူၺ်ႇၵႂႃႇယဝ်ႉ လႆႈၶၢႆယွတ်ႈၶၢႆဝႂ် ၶၢႆလမ်းၶၢႆတူၼ်ႈ ၶၢႆလုၵ်ႈၶၢႆႁူဝ်ၵႂႃႇယဝ်ႉ ႁဝ်းၵေႃႈလႆႈလဵင်ႉလူး လႆႈလဵင်ႉၸဝ်ႈတီႈ ၸဝ်ႈႁႆႈ ၸဝ်ႈသူၼ် ၸဝ်ႈၼႃး ၼင်ႇႁိုဝ်တၢင်းၵဵဝ်ႇၸႃႇၶွင်ႁဝ်း တေလီသေဢွၼ်တွၼ်းသေၵဝ်ႇ။ ၵေႃႉတီႈပိူၼ်ႈလႆႈလဵင်ႉ ဢူဝ်ႈ ပီၼႆႉလႆႈမႃးၵႃႈႁိုဝ် လႆႈမႃး 10 ၶႂၢႆး ၶၢႆတင်း 10 ၶႂၢႆး ဢမ်ႇလဵင်ႉပိူၼ်ႈႁေဢိတ်း ပီတၢင်းၼႃႈ ဢမ်ႇလူဝ်ႇဢထၢင်ႇယႂ်ႇတေႃႇပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈမီးတၢင်းယုပ်ႈယွမ်းၵႂႃႇတိၵ်းတိၵ်းဢႃႈ ၵွပ်ႈပိူဝ်ႈၶိူဝ်းတႆးႁဝ်းၶႃႈ ၽီပႂ်ႉႁူၺ်ႈပႂ်ႉလွႆ ပိူၼ်ႈၵေႃႈၶႂ်ႈၵိၼ်ၶႂ်ႈယမ်ႉ၊ ၽီပႂ်ႉတူင်ႈပႂ်ႉၼႃး ပႂ်ႉႁႆႈပႂ်ႉသူၼ် ပိူၼ်ႈၵေႃႈတေလႆႈၵိၼ်လႆႈယမ်ႉ။ ပေႃးပိူၼ်ႈလႆႈၵိၼ်လႆႈယမ်ႉ ပီတၢင်းၼႃႈ ဢူဝ်ႈ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတၢင်းမိူင်းၽၢင် ပီႈၼွင်ႉမႄႈၸူဝ်ႉသၼ်သၢႆး ၸွင်ႇႁၼ်ၶႃႈ။ ၼႃးလိၼ်ပိူၼ်ႈ ပေႃးဢမ်ႇလႆႈထူၺ်ႈၸႂ်ဢႃႈ ပီႈၼွင်ႉႁဝ်းၶႃႈ။ ဢဝ်ၼၼ်ႉဢွၵ်ႇ ဢဝ်ၶဝ်ႈဢွၵ်ႇ ၵမ်းဢဝ်ထူဝ်ႇလိၼ်လူင်းထႅင်ႈ ထူဝ်ႇလိၼ်ဢွၵ်ႇ ဢူဝ်ႈ ၵမ်းဢဝ်ၶိင်လူင်းထႅင်ႈ ၶိင်လူင်းထႅင်ႈယဝ်ႉၼႆ ၵမ်းပိူၼ်ႈဢဝ်တၢင်ႇမဵဝ်းလူင်းထႅင်ႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းၽၢင်ၼႆႉ မိူဝ်ႈလဵဝ်ပိူၼ်ႈၵေႃႈၽုၵ်ႇသွမ်ႈ ဢၼ်ၼၼ်ႉၵၼ်ၶဝ်ႈမႃးယဝ်ႉ။ ၽၵ်းမီႇဢၼ်ၼႆႉၶႃႈၼေႃႈ ၽၵ်းမီႇလႅင်ဝႃႈ ၽၵ်းႁေႃဝႃႈ ၸႃႉၸိူဝ်းၼႆႉ မၼ်းပဵၼ်ၼင်ႇၼႆၶႃႈ။ ၵူၼ်းၵႆႉ ပီႈၼွင်ႉႁဝ်းၶႃႈ ၵႆႉႁႂ်ႈမၼ်းထုၵ်ႇတီႈထုၵ်ႇ တႃႇထုၵ်ႇၶိင်ႇၼႃႇလီႇၵွင်း မွင်းယၢမ်း တႃႇတီႈတီႈႁဝ်းမၢၵ်ႈမီးၵႂႃႇၼႃႈ မၼ်းပဵၼ်ပုၼ်ႈၽွၼ်းလူၺ်ႈလူး လႆႈတႆႈလၢတ်ႈၼႂ်းတိုၵ်းၼႂ်းလွၵ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၸပ်းမွၼ်ၶႃႈ။ တေၸႃႉတေႃႉၶူဝ်းလဵင်းယူႇၵိၼ်ၸွမ်းၵၼ်ဝႃႈ ၵူပ်ႉၵူႈ တေၸႃႉတေၼႃႈႁိူၼ်းတႃယေး မွင်ၵေႃႉယူႇၸွမ်းၵိၼ်ၵၼ်မႃး ဢမ်ႇပႆႇလႆႈႁဵတ်းပွႆးပၢင်ၶႅၵ်ႇသေပွၵ်ႈ ၵေႃႈတေၸႃႉႁဵတ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၸူမ်းၸွမ်းၼႃႈ ပီႈၼွင်ႉႁဝ်းၶႃႈ။ လုၵ်ႈၵေႃႉပေႃႈၵေႃႉမႄႈ ၵေႃႉၼိုင်ႈၵူၼ်းၽၢၼ် ၵေႃႉၼိုင်ႈၵူၼ်းမီး ၵေႃႉၼိုင်ႈၵူၼ်းၽၢၼ် ၵေႃႉၼိုင်ႈၵေႃႈၵူၼ်းၽၢၼ် မႃးယူႇၸွမ်းၵိၼ်ၵၼ် ပဵၼ်ႁိူၼ်းပဵၼ်ယေး လူဝ်ႇမီးတၢင်းဢၢၼ်းၼႃႇလႄႈ ၼပ်ႉယမ်တေႃႇၵၼ် ၼင်ႇႁိုဝ်ၼႃႈႁိူၼ်းၼၼ်ႉ တေၶိုၼ်ႈယႂ်ႇၵႂႃႇၼႃႈ။ ဢမ်ႇၸႂ်ႈလႆႈဝႃႈ ဢဝ်ပိူၼ်ႈမႃးပဵၼ်မေးယဝ်ႉ ပေႉၵိၼ်လုၵ်ႈပိူၼ်ႈ ပေႃႉပေႃႉႁႅမ်ႁႅမ်ပိတ်ႉပိတ်ႉ ၶႂ်ႈပေႉၼင်ႇႁိုဝ်ၵေႃႈလႆႈ ၶႂ်ႈႁဵတ်းၼင်ႇႁိုဝ်ၵေႃႈလႆႈ မိူၼ်ၼင်ႇပိူၼ်ႈမီးလုၵ်ႈပိူၼ်ႈ မိူၼ်ၼင်ႇလုၵ်ႈပိူၼ်ႈ မီးပေႃႈမီးမႄႈ ဢမ်ႇမီးပီႈမီးၼွင်ႉ ဢမ်ႇလီႁဵတ်းၶႃႈၼေႃႈ။ ၼၢင်းယိင်းၵေႃႈ မိူၼ်ၼင်ႇၵၼ်ၼႃႇၶႃႈ။ ၵူၼ်းၸၢႆးပိူၼ်ႈၶၢမ်ႇတုၵ်ႉၶ ႁူဝ်ပေႃးဢမ်ႇလႆႈၶဝ်ႈႁူမ်ႈ လင်တေႃးၽႃႉ ၼႃႈတေႃးလိၼ် မွင်တီႈမွင်တၢင်း ႁဝ်းၵေႃႈလူဝ်ႇမီးတၢင်းဢၢၼ်းၼႃႇ ၼပ်ႉယမ်တေႃႇၵၼ်သေလႄႈ ၸွႆႈၵၼ်ၶိုင်ပွင် ၼင်ႇႁိုဝ်တေပဵၼ်ၼႃႈႁိူၼ်းတႃယေး ၼင်ႇႁိုဝ်တေမီးပီႈၸေး ၼင်ႇႁိုဝ်တေလႆႈပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ။ ဢၵျၢင်ႉယွၵ်ႇႁဝ်း မိူဝ်ႈႁဝ်းပဵၼ်မၢဝ်ႇပဵၼ်သၢဝ်ယူႇၼႆႉ ၵွပ်ႈဢီႈသင်ႁဝ်းထိုင်လႆႈပဵၼ်ႁၢင်ႉ ၵွပ်ႈဢီႈသင်ႁဝ်းထိုင်လႆႈပဵၼ်မၢႆႈ ၼင်ႇႁိုဝ်ႁဝ်းတေဢမ်ႇလႆႈတႅၵ်ႇယၢႆႈထႅင်ႈ ႁဝ်းလႆႈတႄႇၼႃႈႁိူၼ်းမႂ်ႇၼႆၵေႃႈ ၶႅၼ်းတေႃႈဢဝ်ၸႂ်သႂ်ႇ ၸႂ်ႉပိင်ႇၺႃႇၺၢၼ်ႇတေႃႇၵၼ် ဢဝ်တၢင်းပၢႆးႁူႉပၢႆးမေႃ ဢဝ်တၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ် ယႃႇပေလႆႈဢဝ်ၵိလေႇသႃႇ တၼ်ႇႁႃႇ လေႃးၽ တေႃးသ ယူႇလူၺ်ႈၵၼ်သေလႄႈ ႁဵတ်းၶီႈတွၵ်ႇၶီႈတမ်တေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၵေႃႈတေလႆႈပဵၼ် ၸၢႆးသၢမ်သိမ်ႇ ယိင်းသၢမ်ၽူဝ် ပီႈၼွင်ႉႁဝ်းၶႃႈ။ ပွင်ႇၸႂ်ႁႃႉယူႇၼေႃႈ။ လၢတ်ႈၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢမ်သိမ်ႇၵေႃႈပွင်ႇဝႃႈ ၵမ်းၵႂႃႇပဵၼ်မုၼ်ၸဝ်ႈ ၵႂႃႇၺႃးပဵၼ်မုၼ်ၸဝ်ႈ ၵႂႃႇၺႃးပဵၼ်ၸဝ်ႈၸၢင်း ဢမ်ႇၶၢမ်ႇလႆႈ ဢမ်ႇၶၢမ်ႇတၢင်းၵျၢင်ႉတၢင်းၵမ်လႆႈ ၵၢင်ၼႂ်ဢမ်ႇလုၵ်ႉဝႆႈၽြႃး ၵၢင်ၶမ်ႈမႃးဢမ်ႇဝႆႈၽြႃး ဝူၺ်ႇမဵတ်ႉတႃႇ ၶီႈၶၢၼ်ႉယဝ်ႉ ထၢၵ်ႈၶႃႈ ပီႈၼွင်ႉႁဝ်းၶႃႈ။ ထၢၵ်ႈယဝ်ႉ ဢူဝ်ႈ မႃးယူႇႁိူၼ်း ၶီႈၶၢၼ်ႉႁဵတ်းၵၢၼ်တႄႇၼႃႈႁိူၼ်းၵေႃႈ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ဢူဝ်ႈ ပၢႆႈၵႂႃႇႁဵတ်းၸၢင်းထႅင်ႈဢေႃႈ ပီႈၼွင်ႉႁဝ်းၶႃႈ ၼၼ်ႉၼေႃႈ။ ပၢႆႈၵႂႃႇပၢႆႈမႃး ၵမ်းၵေႃႈထၢၵ်ႈ ၵမ်းၵေႃႈၺၢပ်ႈ ၵမ်းၵေႃႈထၢၵ်ႈ ၵမ်းၵေႃႈၺၢပ်ႈ ႁဵတ်းၵႂႃႇႁဵတ်းမႃး ပေႃးမၼ်းပူၼ်ႉသၢမ်သိမ်ႇ ၶဝ်ႈသိမ်ႇသၢမ်ပၢတ်ႇဢေႃႈ ၵူၼ်းၵေႃႉၼၼ်ႉၼႆႉ ဢမ်ႇလူဝ်ႇလႆႈဢထၢင်ႇယႂ်ႇတေႃႇပိူၼ်ႈဢေႃႈၶႃႈ။ တေဢဝ်မႃးပဵၼ်ၽူႈႁၼ်ႁူဝ်ထူဝ်းတၢင်း တေဢဝ်မႃးပဵၼ်ပေႃႈၶွင်လုၵ်ႈ တေဢဝ်မႃးပဵၼ်ၽူႈႁၼ်ႁူဝ်ထူဝ်းၼႃႈ ပဵၼ်ပူႇၵႄႇပူႇၵၢင်ႉ ဢွၼ်ႁူဝ်ထူဝ်းၼႃႈဝၢၼ်ႈၼႃႈႁိူၼ်း ၼႃႈမိူင်းၼႃႈႁိူၼ်း ဢမ်ႇၶိုၼ်ႈယႂ်ႇလႆႈ။ ၼၼ်ႉၼႃႇ ပိူၼ်ႈထိုင်ဝႃႈ ပၢၼ်ပဵၼ်ၵူၼ်း ယႃႇပေလႆႈပဵၼ်ၸၢႆးသၢမ်သိမ်ႇ ယိင်းသၢမ်ၽူဝ်ၶႃႈ။ ယိင်းၵေႃႉၼၼ်ႉၵေႃႈ ႁဵတ်းၶီႈတွၵ်ႇၶီႈတမ် ႁဵတ်းၶီႈတွၵ်ႇၶီႈတႃႉ ၵမ်းၵေႃႈဢဝ်ပႅတ်ႈ ဢဝ်ပႅတ်ႈ ၶႂ်ႈလႆႈၽႂ်ၵေႃႈဢဝ် ဢမ်ႇၸႅတ်ႈဢမ်ႇၸေး မွင်ပွၵ်ႈၶီႈလိုတ်းသႂ်ႇ တဝ်ႈလဝ်ႈတဝ်ႈပီႇယႃႇ ၵေႃႈႁဵတ်းၵႂႃႇႁဵတ်းမႃး ဢဝ်မႃးပဵၼ်ၽူဝ် ၸႃႉၸိူဝ်းၼႆႉ ပိူၼ်ႈၵေႃႈလီၵူဝ်ၼႆလႄႈ ၵႂၢမ်းပူႇႁဝ်းၼၢႆးႁဝ်း ထိုင်လႆႈႁေႃးဝႆႉဝႃႈ ပၢၼ်ပဵၼ်ၵူၼ်း ပဵၼ်ၵူၼ်းၸၢႆးၵေႃႈ ယႃႇပေလႆႈပဵၼ်ၸၢႆးသၢမ်သိမ်ႇ ပဵၼ်ၼၢင်းယိင်းၵေႃႈ ယႃႇပေလႆႈပဵၼ်ယိင်းသၢမ်ၽူဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႆႉဢမ်ႇလႆႈဝႃႈႁင်းၽႂ်ၶႃႈ ပဵၼ်ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ တႃႇၽူႈထွမ်ႇငိၼ်း ၽူႈလူတူၺ်း ထုၵ်ႇႁူမႅၼ်ႈၸႂ် တေဢဝ်မႃးၶိုင်ပွင် တေႃႇတူဝ်ၸဝ်ႈၵဝ်ႇလႄႈ တေႃႇလုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ။ ႁဝ်းတေမီးၶေႃႈႁၢမ်ႈသီး ႁဝ်းတေမီးၶေႃႈဢေႃးဝႃႇတ ပိုတ်ႇၽုၺ်ႇပၼ်လုၵ်ႈလၢင်းလုၵ်ႈလၢၼ်ႁဝ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၶႅၼ်ႇလူင်ႉလႅၼ်ႇၵႂႃႇၼႃႈ။ ဢမ်ႇၸႂ်ႈဝႃႈ ႁဵတ်းၶီႈတွၵ်ႇၶီႈတမ်ၵၼ် ႁဵတ်းၵႂႃႇႁဵတ်းမႃး ၼႃႈႁိူၼ်းပေႃးဢမ်ႇပဵၼ်ၼႃႈႁိူၼ်း ပီႈၸေးပေႃးဢမ်ႇပဵၼ်ပီႈၸေး ႁိူၼ်းယေးမီးၵေႃႈ ၵမ်ႈၽၢင်မေႃႈၽၢင်ဝၢၼ် ၽၢင်ႁိူၼ်းၽၢင်ယေး ၼမ်ၶႂ်ႈမၼ်းပဵၼ်ၼေႃႈ ၼင်ႇႁိုဝ်ပီႈၸေး ပီႈၼွင်ႉတႆး တေၼမ်လိူင်ႇၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸူမ်းၸွမ်းၼေႃႈ ၼုမ်ႇႁၢႆးၸၢႆးယိင်း တင်းမိူင်းတႆးလႄႈမိူင်းထႆးၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလီဢေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉပီႈၸေး သတ်းလဵင်ႉၼၼ်ႉ ငိူင်ႉဝႄႈၸၢင်ႉမဵဝ်းလဵဝ်ၶႃႈ။ ငိုၼ်းၶမ်းပီႈၸေးတၢင်ႇမဵဝ်းၵေႃႈ ၶႅမ်ႉလီၼႃႇ ပၢႆဢမ်ႇပေႃး ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵၢႆႇတႂ်ႈ။ မိူဝ်ႈၼႆႉ သူးတွင်းတိူင်ႇဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ႁဝ်းလႆႈသိုဝ်ႉလူတ်ႉလႃးၵႃးၶီႇၶိူင်ႈၸၢၵ်ႈ ဢီႈသင်ၵေႃႈယဝ်ႉ ႁဝ်းလႆႈတႆႈသူးတွင်း တိူင်ႇမိူဝ်ႈၼႆႉၵေႃႈ ႁႂ်ႈၶိူင်ႈၸၢၵ်ႈပီႇၸေႇ လူတ်ႉလႃးၵႃးၶီႇ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ဢဝ်မႃးၵႃႉမႃးၶၢႆၵေႃႈ ႁႂ်ႈၵႃႉဢွင်ႇၶၢႆမၢၼ် တႆႈပၼ်လုၵ်ႈလၢၼ် သိုဝ်ႉပၼ်လုၵ်ႈလၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ႁဵတ်းမႃးႁႃလႆႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ် တီႈႁဝ်းလႆႈသိုဝ်ႉမႃး ဢမ်ႇလႆႈပၼ်တၢင်းတုၵ်ႉၶယၢပ်ႇၵိၼ်ႁဝ်းလႄႈ လႆႈၶမ်းၼိုင်ႈၵျၢပ်ႈ ပၢတ်ႈတၢင်းၼႃႈ ႁႂ်ႈလႆႈႁွင်ႉဢဝ်တႆးၵေႃႉတႆးသေႇ မီးသွင်ၵျၢပ်ႈသၢမ်ၵျၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်းၵႂႃႇၼႃႈ ၶႅမ်ႉလီၼႃႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိတ်ႈမွၵ်ႇလၢတ်ႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉၵူႈပၢတ်ႈပၢတ်ႈ လႆႈပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉ ပီႈၼွင်ႉဝဵင်းၵဵင်းမႆႇ လႆႈၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ။ ၵျွင်းဝတ်ႉၽြႃးသိင်ၼၼ်ႉ တေလႆႈမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ယူႇၵႄႈၵၢင်ပၢင်ဝၢင်းၵျွင်း ယူႇၼႃႈထမ်ႇမယုင်ႇ ၼႃႈဝိႁၢၼ် တီႈၵျွင်းဝတ်ႉၽြႃးသိင်ၶႃႈ ၵူမ်ႈၵွမ်ႈၼွမ်းဝႆႈ ပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈသေလႄႈ ပုၵ်ႈၸေႃႇတီႈမႄႈပႃႈဝၼ်းၼႃး တီႈၵျွင်းဝတ်ႉၽြႃးသိင်ၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ တေယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ လမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းဝၢၼ်ႈမႃႉ ၸႃႉၸိူဝ်းၼႆႉ လွႆတီႈ ၸႃႉၸိူဝ်းၼႆႉၼေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း တေလဵင်ႉၸဝ်ႈတီႈၶႃႈ မိူဝ်ႈၼႆႉလႆႈတီႈဢေႃႈ ပေႃႈၸေးလေး လိူၼ် 4 တေပူၵ်းႁိူၼ်းဢေႃႈ ဢမ်ႇလႆႈၸိူဝ်းႁေပျႃး ၸူမ်းၸွမ်းၶႃႈ လဵင်ႉမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈသိုဝ်ႉတီႈၶဝ်ႈမႃးမိူဝ်ႈၼႆႉၼေႃႈ ၸိူဝ်းၸႃႉလႆႈၶၢႆၵေႃႈယဝ်ႉ လႆႈဢမျၢတ်ႈၼမ်ႉတွၼ်း လဵင်ႉၵၼ်ဝၼ်းမိူဝ်ႈၽုၵ်ႈ ၵၢင်ၼႂ်တဵမ်ၸဝ်ႉ ၵၢၼ်လဵင်ႉၸဝ်ႈတီႈ တေလႆႈလဵင်ႉမိူဝ်ႈဢႃႇယုင်ႇၶိုၼ်ႈ လဵင်ႉၸဝ်ႈတီႈၼႆႉ ပဵၼ်ၽီလီၽီမျၢတ်ႈ တီႈပိူၼ်ႈၵႅတ်ႇၶႄႁႄႉၵင်ႈလုမ်းလႃးႁဝ်း ၵူၺ်းၼႃႇဝႃႈ ပေႃးလဵင်ႉၽီ ၸိူဝ်းၸႃႉပိူၼ်ႈလဵင်ႉၽီ ပိူၼ်ႈၼပ်ႉယမ်ၽီထႅင်ႈမဵဝ်းၼိုင်ႈၼၼ်ႉၵေႃႈ ဢမ်ႇဝႃႈၽီသၢႆလမ်ၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေလဵင်ႉၵၼ်ၵၢင်ၶမ်ႈ ၵွပ်ႈပိူဝ်ႈဝႃႈ ၽီၸႃႉၸိူဝ်းၼၼ်ႉ ပိူၼ်ႈၵိၼ်ၶွင်လိပ်းၶွင်ၶႅဝ်း ၵူၺ်းၼႃႇဝႃႈ ၽီတႃႇတေ တေလူလမ်လုမ်းလႃး မဵတ်ႉတႃႇပၼ်ႁဝ်း သၢႆမႁႃႇမဵတ်ႉတႃႇၼၼ်ႉ ပိူၼ်ႈလဵင်ႉၵၼ်ၵၢင်ၼႂ် ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၶွင်လိပ်းၶွင်ၶႅဝ်းလႆႈ ဝၢႆးဢွၵ်ႇဝႃႇၼင်ႇၼႆ လဵင်ႉၵၢင်ၼႂ် မိူဝ်ႈဢႃႇယုင်ႇတိုၵ်ႉၶိုၼ်ႈၶႃႈ 6 မူင်း 9 မိၼိတ်ႉ 7 မူင်း 9 မိၼိတ်ႉ 8 မူင်း 9 မိၼိတ်ႉ ဢွၼ်တၢင်း 9 မူင်းၵၢင်ၼႂ် ပေႃးႁဝ်းလဵင်ႉတႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၼႆၵေႃႈ ႁဝ်းၵေႃႈယွၼ်းၸုၼ်ႉလႆႈဢေႃႈၼေႃႈ။ ယွၼ်းၸုၼ်ႉယဝ်ႉၵေႃႈ ဢဝ်မႃးၸႃႇၵၸႅၵ်ႇမႅင်ႇၽႄပၼ် ႁႂ်ႈၵူၼ်းလႆႈၵိၼ်လႆႈသုင်းၵၼ်။ လွင်ႈပၵ်းတဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းလဵင်ႉၸဝ်ႈတီႈ ႁႂ်ႈပီႈၼွင်ႉႁဝ်းၶႃႈ ပၵ်းတီႈၼႃႈလိၼ်မိူင်းၵေႃႈလႆႈ ႁဵတ်းပဵၼ်ၵွၵ်းပဵၼ်ပၢၼ်ႉပဵၼ်ၽိူၼ် ဢဝ်သၢႆးမူတ်းသၢႆးသႂ်သႂ်ယဝ်ႉ ပၵ်းၼႂ်းသၢႆးၵေႃႈလႆႈ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ယႃႇပေလႆႈဢဝ်တဵၼ်းႁွမ်ၼၼ်ႉ ၵႂႃႇပၵ်းၸွမ်းဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တီႈႁဝ်းလူႇ တီႈႁဝ်းၵၢပ်ႈ တေႃႇၸဝ်ႈတီႈၸဝ်ႈတၢင်းၼၼ်ႉၼေႃႈ။ ဢမ်ႇလီႁဵတ်းၼင်ႇၼၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေလႆႈတႆႈ မီးတင်း 16 လႅမ်ႈ ယဝ်ႉၵေႃႈ မီးတႃႇဝုၼ်ႇပုၼ်ႈၽွၼ်း ပေႃးၼႃႈလိၼ်မိူင်း 16 လႅမ်ႈ ၵူၺ်းၼႃႇဝႃႈ ပေႃးပဵၼ်ၸဝ်ႈတီႈႁႃႈသဝ် ၵၼ်တေႃးတေႃးၶႃႈ သီႇသဝ်ၼၼ်ႉ ႁႃႈလႅမ်ႈ၊ ပေႃးသဝ်လဵဝ်ၼၼ်ႉ ၵဝ်ႈလႅမ်ႈ။ ၵူၺ်းၼႃႇဝႃႈ ပေႃးတႆႈတေႃႇၼႃႈပၢၼ်ႉၽိူၼ် တီႈႁဝ်းမီးၽိူၼ် ႁဝ်းပဵၼ်လၵ်းသမ်ႇမႃႇႁဵတ်းႁိူၼ်းဝႃႈ လၵ်းသမ်ႇမႃႇဢုတ်ႇဝႃႈ လၵ်းသမ်ႇမႃႇပႅၼ်ႈဝႃႈ လၵ်းသမ်ႇမႃႇၶဵၼ်လဵၵ်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ၽူႈတႅမ်ႈၽူႈႁွင်ႉ ၸႃႉၸိူဝ်းၼႆႉ တီႈပိူၼ်ႈမီးပၢၼ်ႉမီးၽိူၼ်ၼႃႇ တီႈၽိူၼ်တႆးႁဝ်းၼၼ်ႉၼေႃႈ။ ၼႃႈၽိူၼ်ၼၼ်ႉ ပေႃးႁဝ်းလႅၵ်ႈလၢႆႈ ႁဝ်းတေၵူဝ်းၵႂၢႆႇတိူင်ႇဢဝ်ၵုင်ႇၵူၼ်းမုၼ်ငဝ်း ႁဝ်းတႆႈ 36 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ မုၼ်ၽွင်ၼႂ်းတဵၼ်းႁွမ်ၼၼ်ႉ ပဵၼ်မုၼ်ၽွင်မွၵ်ႇမႆႉ တီႈသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵျၢင်ႉလီၵမ်လီ မဵတ်ႉတႃႇတေႃႇၶႃႈ ပေႃႈၸေးလေးပၢၼ်ၵဝ်ႇ ႁႂ်ႈဢဝ်မႃးႁဵတ်းပဵၼ်မုၼ်ၽွင်ပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၵျုၵ်ႉမုၼ်းပဝ်ႇၶႃႇထႃႇသၢင်းၸႂ် ၶဝ်ႈသိမ်ႇဝႃႇ 3 လိူၼ်သေလႄႈ ၸင်ႇၵွႆႈၽိတ်ႈပၢင်ႇမႃး ႁႂ်ႈပီႈၼွင်ႉႁဝ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇတႆႈ တိမ်ႇပႆႇသဵင်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၶျႃႉဝႆႉတီႈတႅမ်ႇၼေႃႈ။ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ၶွင်မီးၵႃႇထႃႇ ၶွင်မီးဢၸရိယ မီးၵႃႇထႃႇ ၵျုၵ်ႉမုၼ်းယဝ်ႉ သေၶျွင်ႉသေၶျႃႉ ၸင်ႇၵွႆႈၽိတ်ႈပၢင်ႇမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇၵၼ်။ ပေႃးၸိူင်ႉၼင်ႇၼၼ် ၸူမ်းၸွမ်းၶႃႈ ပီႈၼွင်ႉတၢင်းလွႆဢိၼ်းထၼူၼ်းၼေႃႈ။ လိူၼ် 4 ပိူၼ်ႈၵေႃႈတေလႆႈပူၵ်းႁိူၼ်းၵၼ်ယဝ်ႉ။ မိူဝ်ႈၼႆႉၵေႃႈ လႆႈသိုဝ်ႉယဝ်ႉ တီႈလိၼ်သေၶျွင်ႉသေၶျႃႉ ဢမ်ႇလႆႈၸိူဝ်းႁေပျႃးၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈတႅင်ပႃး တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်ၼႆႉ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈ ဢၼ်ၼႆႉၶႃႈ ၵျွင်းဝတ်ႉၽရႃႉသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း မီးတီႈလဵဝ်ၵူၺ်းၶႃႈၼႃႈ။ သႅင်ႇတီႈၼၼ်ႈတီႈၼႆႈ ဝႃႈၵျွင်းတီႈၼၼ်ႈတီႈၼႆႈ ဢမ်ႇမီးလႃးလႃးၼေႃႈ။ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ႁႅၼ်တူၺ်းတီႈၼၼ်ႈ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ် မိူင်းၽၢင်၊ ၸႆးပရႃႇၵၢၼ်ၼႆႉ ပိူၼ်ႈလႆႈတီႈၼႃးယဝ်ႉၼေႃႈ။ မိူဝ်ႈ 3 ပီပူၼ်ႉမႃး ပိူၼ်ႈလႆႈႁိူၼ်းလႆႈယေးၵၼ်ယဝ်ႉ။ မိူဝ်ႈလဵဝ်ၵေႃႈ လႆႈတီႈၽုၵ်ႇတီႈသွမ်ႈထႅင်ႈၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းၶႃႈ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ တီႈလႆႈၵႂႃႇပူႇၸေႃႇၶွင်တႄႉတႄႉၵၼ် မႃးၵူႈၵၢႆႇတႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼ်းၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယူႇတၢင်းဝၢၼ်ႈၶၢႆးၼႂ်းၶႃႈ ပူႇၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ဢေႃႈ။ ပီႈၼွင်ႉတၢင်းမႄႈဢၢႆးတႃႈတွၼ်းၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃးယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းငၢႆးၼႃးဝၢႆ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၼႃး ၵႂႃႇပူႇၸေႃႇတီႈသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ၸိုဝ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉၼၼ်ႉၼေႃႈ ပူႇၸေႃႇတီႈၼၼ်ႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉ ဝၢၼ်ႈမႄႈၼႃႉ တေယူႇၵႄႈၵၢင် ၵဵင်းလၢဝ်မႄႈတႅင်ၼႆႉၶႃႈ။ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၼေႃႈ ပူႇၸေႃႇတီႈၼၼ်ႈၶႃႈၼေႃႈ။ ၶႂ်ႈလႆႈသုင်းသွင်ႇဢၼ်လႂ် ၼင်ႇၵၢင်ၸႂ် မွၵ်ႇလၢတ်ႈ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 12 ၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပွႆးယုၵ်ႉယွင်ႈၶူးမေႃတႆး ယဝ်ႉယႃႇၵႂႃႇယဝ်ႉ ၼႂ်းလိူၼ်မႂ်ႇ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းလိူၼ်မႂ်ႇၼေႃႈ ၵၢၼ်ယုၵ်ႉယွင်ႈၶူးမေႃတႆး ၽူႈၶႅၼ်ၽူႈလူင်ႉလႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပွႆးၵထိင်ႇၵေႃႈ ယဝ်ႉယႃႇၵႂႃႇ မိူဝ်ႈလိူၼ် 12 မူၼ်းယဝ်ႉ။ ယဝ်ႉၵေႃႈ ပၢႆပေႃးပွႆးလူႇတဵၼ်းႁဵင်ၵေႃႈ ယဝ်ႉယႃႇၵၼ်ယဝ်ႉ တူဝ်တၼ်းၵူႈတီႈၵူႈတၢင်း ပၢႆပေႃးပွႆးတၢင်ႇသွမ်း တၢင်ႇသွမ်းတေႃႇၸဝ်ႈဢုပၵုတ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပွႆးဝူင်းၵူတ်ႉ ဝၢင်ႇၵပႃႇ ပွႆးႁူင်းၾႆးမိၼ် ယဝ်ႉယႃႇၶႄႇၶျႃႉၵႂႃႇယဝ်ႉ မိူဝ်ႈဝၼ်းလိူၼ်မူၼ်း ၸႃႉၸိူဝ်းၼႆႉၶႃႈ။ ၵူၺ်းၼႃႇဝႃႈ တီႈၵိုတ်းထႅင်ႈပၢင်ပွႆးၼိုင်ႈ ၼႂ်းၶိူဝ်းတႆးႁဝ်း တီႈလႄႇၵၼ်ၼၼ်ႉၵေႃႈ ပွႆးသိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ ၵၢၼ်လႅၵ်ႈလၢႆႈ သၵ်ႉၵရဵတ်ႈပီတႆး တေၸွႆႈၵၼ်သိုပ်ႇသူင်ႇ ၼႂ်းၶိုၼ်းဝၼ်းဢၢင်ႇၵႃး တီႈ 12 ၼႂ်းလိူၼ်ႁူၺ်ႇတီႈ 12 ၶိုၼ်းဝၼ်းလိူၼ် 12 လွင်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 12 လွင်ႈ 15 ၶမ်ႈ ၼႂ်းဝၼ်းဢၢင်ႇၵႃး ဝၼ်းၵၢၼ်းတီႈ 12 လႄႈ ပေႃးႁွတ်ႈၽႅဝ် ၶမ်ႈၶိုၼ်းၼွၼ်း ဝၼ်း 12 ၼၼ်ႉ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 13 တေဢဝ်လင်ၵၢင်ၶိုၼ်းတဵင်ႈ ၼၼ်ႉၵႂႃႇၵေႃႈ တေပဵၼ်ဝၼ်းလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ၵေႃႈပွင်ႇဝႃႈ ဝၼ်းယဵပ်ႇယၢင်ႈ သၵ်ႉၵရဵတ်ႈပီတႆး တေၼမ်ၶိုၼ်ႈတွၼ်ႈထႅင်ႈၼိုင်ႈတူဝ် တေပဵၼ် 2118 ၼီႈ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 13 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း ဝဵင်းႁႅင်ၶႃႈ ပီႈၼွင်ႉပဵင်းလူင်လၵ်းတႅင်ႇ ပိူၼ်ႈၵေႃႈတေမီးပွႆး ပီႈၼွင်ႉႁဝ်းၶႃႈၼေႃႈ။ ပဵင်းလူင်လၵ်းတႅင်ႇ ပုၵ်ႈၸေႃႇၵူဝ်းၵႂၢႆႇ တေၼင်ႈၽိူၵ်ႇဢၢင်ႇၶၢဝ်လႆႈတီႈ သႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်းပွၵ်ႉ သၼ်ယွမ်သၢမ်ပူးၵေႃႈ ၵႂႃႇတီႈ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင် ၵႂႃႇပုၵ်ႈၸေႃႇလႆႈတီႈ သႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပตท. သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ဝဵင်းႁႅင်ၵဵင်းမႂ်ႇၼႆႉၵမ်းလဵဝ်ၼေႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၶိဝ်ၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇ သြႃႇသမႃႇ ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ဢဝ်မႃးၸွႆႈထႅမ် ၵမ်ႉထွၵ်ႈပၼ် ၸိူဝ်ႉၸၢတ်ႈၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇႁႂ်ႈၶိုၼ်းမႃးယုပ်ႈယွမ်း ႁႂ်ႈမီးတၢင်းတူဝ်တွၼ်း မီးတၢင်းသဵတ်ႈၸႃႇမဵတ်ႉတႃႇတြႃး ၸွႆႈထႅမ်ပၼ် ပီႈပီႈၼွင်ႉၼွင်ႉ ယႃႇတိၵႃႇ ၸၵ်းၸုင်ဢဝ် လုၵ်ႈလၢင်းလုၵ်ႈလၢၼ် လႆႈဝႆႈၽြႃး လႆႈၵႅမ်မႃးလွင်ႈ တႃႇၼ တၢင်းလီ ၵွင်းမူးၵုသူဝ်ႇ ပၼ်ပဵၼ်ၵူၼ်း။ ထႅင်ႈပုၼ်ႈၼိုင်ႈၵေႃႈ တႃႇဝုၼ်ႇပုၼ်ႈၽွၼ်း ၸွႆႈထႅမ်ပၼ် ၸိူဝ်ႉၸၢတ်ႈတူၵ်းယၢပ်ႇတူၵ်းၵိၼ်း ႁႃတႃႇၵိၼ်တႃႇႁႃ တႃႇဢိုပ်းတႃႇႁဵတ်း မႃးႁၢမ်ႈလႆႈ ၶႆႈမႃးၺႃး ၵဵဝ်ႇၸၢမ်ႇဢွင်ႇ ဢမ်ႇမီးတၢင်းႁိူဝ်ႈလႅင်းထွင်ႇပိူင်းပၼ် လွင်ႈပိင်ႇၺႃႇၺၢၼ်ႇ လွင်ႈၼႃႈၵၢၼ်ၼႃႈႁိူၼ်းတႃယေးသေလႄႈ တူၵ်းယၢပ်ႇတူၵ်းၵိၼ်း ယူႇၼႂ်းၸွၵ်းၼႂ်းၸဵင်ႇ ယဝ်ႉၵေႃႈ ဢမ်ႇလႆႈၵိၼ်လႆႈယမ်ႉ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ လႆႈယူႇသိူင်ႇသိူင်ႇမႅပ်ႈမႅပ်ႈ ႁၢမ်းၵၢၼ်ႁၢမ်းငၢၼ်းယူႇၸႃႉၸိူဝ်းၼႆႉ ၼင်ႇႁိုဝ်တေလႆႈမီးတီႈပိုင်ႈဢိင်ဢႃးၵူဝ်း တီႈၼပ်ႉယမ်ၵူဝ်းၵႂၢႆႇဝိၼ်ႇဝၢႆႇ ႁဵတ်းႁၢင်ႈသၢင်ႈပွင်ၵျၢင်ႉၵမ်ၼပ်ႉယမ်ယဝ်ႉ တေၸိုဝ်ႈတေၸႂ်ႈၵႂႃႇၼႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁူပ်ႉထူပ်းလွင်ႈပိင်ႇၺႃႇၺၢၼ်ႇ တၢင်းၶိုၼ်ႈယႂ်ႇ တၢင်းႁိူဝ်ႈႁိူင်းပိူင်းသႂ်ၼႆလႄႈ တၢင်းႁဵတ်းမႃးႁႃလႆႈ ဢမ်ႇႁႂ်ႈလႆႈၽႂ်လႆႈမႃး ၶိုၼ်းႁုပ်ႈသိမ်းဢဝ် ငိုၼ်းၶမ်းပိတ်ႉၸေး တီႈႁဝ်းႁဵတ်းမႃးႁႃလႆႈ။ ၸေႇတၼႃႇပဵၼ်ၼင်ႇၼႆၼေႃႈ ဢမ်ႇၸႂ်ႈၶွင်ၵႃႉၶွင်ၶၢႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၵေႃႈ ပုၵ်ႈၸေႃႇလႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉသီလႅင်လႅင် ဢမ်ႇၼၼ် မိူဝ်ႈလဵဝ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ ၶွင်သုင်သွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင် ၽူႈသိုပ်ႇႁွင်ႉမႃးၵေႃႈ ပဵၼ်ၸၢႆးသၢႆလႅင်း။ ဢၼ်ၼႆႉ သၢႆလႅင်း တေဢမ်ႇလႆႈႁွင်ႉၸွမ်းၸၢႆးသၢႆမၢဝ်းၼေႃႈ၊ သၢႆလႅင်း ထႅင်ႈၵၢပ်ႈပၢၼ်မႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁွင်ႉဝႃႈ ၸၢႆးသၼ်လွႆၸဵတ်းမေးၶႃႈ။ ဢလူဝ်ႇလူဝ်ႇ မွင်ၵေႃႉမေးၵေႃႉလဵဝ်ၼႆႉ လဵင်ႉႁႃလဵင်ႉပေႃးဢမ်ႇၵုမ်ႇလႆႈ။ ဢၼ်ၼႆႉ ပိူၼ်ႈတေႁႂ်ႈၸဵတ်းမေးဢႃႈ၊ ၸဵတ်းမေးမၼ်းပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ဢမ်ႇတွၼ်းမႆႈသင် ငိုၼ်းၶမ်းၼမ်ယႂ်ႇ။ 7 ၼႄႇ ၸၢႆးလွႆၼႆႉ မၼ်းၵႃႈၼႃႇ ဢဝ်ၼႆႉၵႂႃႇၼႃႇ ၸဵတ်းၵေႃႉမႄႈလဝ်ႈ ၽႂ်ၶႂ်ႈၵဝ် ၵဝ်ၶၢဝ်တေဝၢင်းဢေႃႈ။ ၸူမ်းတႄႉတႄႉၶႃႈ ၵုမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ မၢၵ်ႇႁူဝ်ၸႂ်တဵမ်လူၺ်ႈ သဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽေ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ဢလူဝ်းလူဝ်းလူဝ်း ပၢၼ်ပဵၼ်ၵူၼ်း ပဵၼ်ၵူၼ်းၸၢႆး လႆႈမီးၼင်ႇၼႆၼႆႉ ၵေႃႉလဵဝ်ၵေႃႈ ဢမ်ႇၶႂ်ႈလႆႈယူႇၼေႃႈ။ ဢမ်ႇဝႃႈၼၢင်းယိင်းၵေႃႈယဝ်ႉ ပေႃးလႆႈၵူၼ်းၸၢႆး ၺႃးၵူၼ်းၸၢႆးၼင်ႇၼႆ ၽႂ်လႂ်ၵေႃႈ ဢမ်ႇၶႂ်ႈလႆႈဢဝ်ၶႃႈယူႇၼေႃႈ။ ပၢၼ်ပဵၼ်ၵူၼ်းၼႃႇ တေႃႇတေႃႇလွင်းလွင်း မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇႁဵတ်းႁၢင်ႈသင် ပွင်ၵေႃႇတင်ႈ ပုၵ်းတင်ႈ ၵၢၼ်ၵႃႉၵၢၼ်ၶၢႆ ဢမ်ႇႁဵတ်းၼႃႈၵၢၼ်သင်သေမဵဝ်း တေမႃးပႂ်ႉထႃႈတုၵ်းယွၼ်းၵိၼ်ၵၼ်ၼင်ႇၼႆ ၽႂ်လႂ်ၵေႃႈ ဢမ်ႇၶၢမ်ႇလႆႈယူႇၼေႃႈ။ ၼုမ်ႇႁၢႆႉၸၢႆးယိင်းႁဝ်းၶႃႈ ပေႃးၸိူင်ႉၼင်ႇၼၼ် ပဵၼ်ၼမ်ႉၵႂၢမ်းၶွင်တႄႇငဝ်ႈတႄႉတႄႉ ၶွင်ၸၢႆးသၼ်လွႆၼေႃႈ တီႈပိူၼ်ႈပဵၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ လီၵၼ်တင်းၸၢႆးမူး မေႃသွၼ်ႁူၺ်ႈၸွႆးႁဝ်းၶႃႈ မိူင်းပၼ်ႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်မိတ်ႈသူၺ်ႇတႆးၵေႃႉသေ လီၵၼ် တင်းၸၢႆးလၢဝ်ပိုင်း ၸႃႉၸိူဝ်းၼႆႉ ၸၢႆးတႃႇဢူး ၸႃႉၸိူဝ်းၼႆႉ။ ၵူၺ်းၼႃႇ ၸၢႆးတႃႇဢူးၼႆႉ ၵုသူဝ်ႇပိူၼ်ႈယႂ်ႇၶႃႈ ပိူၼ်ႈတိုၵ်ႉၵႂႃႇၵႂႃႇမႃးမႃးယူႇ ၼႂ်းၵမ်ႇၽႃႇ ၶိုင်ပွင်လွင်ႈၼႃႈၵၢၼ်ဝၢၼ်ႈမိူင်းယူႇ ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ၵူၺ်းၼႃႇဝႃႈ မေႃသွၼ်ႁူၺ်ႈၸွႆးႁဝ်းၶႃႈ ၸၢႆးမူးတႄႉ ၵွပ်ႈပိူဝ်ႈဝႃႈ သုရႃႇသတိမၼ်းၼမ်သေ သုရႃႇသတိၼႆလႄႈ ႁဵတ်းႁႂ်ႈမၼ်းၸၢႆးလႆႈသဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈႁဝ်းၶႃႈဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လေႃႇမူၼ်ႈတူၼ်ၸႂ်ပၼ် ၵေႃႈပဵၼ်ၶေႃႈဢေႃးဝႃႇတထႅင်ႈၶေႃႈၼိုင်ႈ ပၢၼ်ပဵၼ်ၵူၼ်းလူး။ ၵူၼ်းႁဝ်းတေဢဝ်ၽႂ်မႃးပဵၼ်ၽူဝ် တေဢဝ်ၽႂ်မႃးပဵၼ်မေး ပေႃးမေႃၸႅတ်ႈၸေးၵေႃႈ ဢလူဝ်းလူဝ်း တေလႆႈယူႇၼိပ်ႉပၢၼ်ႇမိူင်းၵူၼ်း ဢမ်ႇမေႃၸႅတ်ႈၸေး ၵိုင်ႉၵၢင်ႉၵလိူတ်ႈၵလၢတ်ႈ လႃႈလီႈဢဝ်မႃးပဵၼ်ၽူဝ် လႃႈလီႈဢဝ်မႃးပဵၼ်မေး ဢလူဝ်းလူဝ်း ပီႈၸေးၼၼ်ႉ လူဝ်ႇထၢမ်ႁႃ ပီႈၼွင်ႉႁဝ်းၶႃႈၼေႃႈ။ ၶမ်ႈၼႂ်ၵေႃႈ ၼႃႈၵမ်ႇၼႃႈလမ်ယူႇတႃႇသေႇ မေႃမေးၵၼ်ယူႇတႃႇသေႇၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈၼၢင်းၽိူၵ်ႇဢၢင်ႇၶၢဝ်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃမၼ်းၽႃၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ပီႈၼွင်ႉၵိဝ်ႇတဝ်ႈ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽီမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ႁဝ်းၶႃႈလႆႈၶၢႆႉတီႈၼေႃႈ လႆႈၶၢႆႉလႆႈသုတ်ႉၵႂႃႇဝႆႉတီႈလဵၼ်ႇႁႃႈၸၵ်းသၢၼ်ၶႃႈ တီႈၵဝ်ႇႁဝ်းၶႃႈဢမ်ႇလႆႈဝႆႉယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ပေႃးၵႂႃႇတၢင်းတူၵ်းဝဵင်းၵဵင်းႁၢႆး လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃးၵေႃႈ တေမႃးၺႃးသႅင်ႇၼမ်ႉမၼ်း PT သႅင်ႇသီၶဵဝ်ၶဵဝ်ၼၼ်ႉၶႃႈ ယူႇၽၢႆႇလဵဝ်ၵၼ် တၢင်းသႅင်ႇၼမ်ႉမၼ်း PT ၼၼ်ႉၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူၵ်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉၶႃႈ။ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈၼၼ်ႉ ပေႃးၸိူင်ႉၼင်ႇၼၼ်ၵေႃႈ ပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ်ၼေႃႈ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉဢိူင်ႇဝဵင်းၶျႆး ပီႈၼွင်ႉဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းၵိဝ်ႇသၢမ် သဵၼ်ႈတၢင်းပွၵ်ႉ 3 သွႆး 3 သေလႄႈ ပုၵ်ႈၸေႃႇလႆႈတီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉဢေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 2 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင် 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႉ 1385 ၶု၊ မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၼႆလႄႈ ဢမ်ႇလီၶိုင်ပွင်ပွႆးတီႈပဵၼ်ဢမင်ႇၵလႃႇတြႃး ပွႆးမႃႇသႃႉ ပၢင်သွမ်းၽင်ၽီၽဝ်ၽီ ငိူင်ႉဝႄႈၵၼ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ တၢင်းတီႈဢမ်ႇလီၶီႈတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃႉႁႅၵ်ႈထႆၼႃးသွမ်ႇၼႃး ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈမႆႈ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ တႃႇတီႈတေပူၵ်းႁိူၼ်းႁဵတ်းႁိူၼ်း မႆႉတူင်ႇမႆႉၵွၼ်ႇ မႆႉပႅၼ်ႇ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ငိူင်ႉဝႄႈၼေႃႈ လွင်ႈမႆႉၶႃႈ။ မွင်ၵေႃႉပွင်ႇၸႂ်လႃႈ လီႁဵတ်းၵႂႃႇႁဵတ်းႁိူၼ်းမႃး ဢမ်ႇတၼ်းလႆႈပီပူၵ်း ၶိုၼ်ႈတဵမ်ႁိူၼ်းၼၼ်ႉ ပီႈၼွင်ႉႁဝ်းၶႃႈ မွတ်ႇၸီး ၸႃႉၸိူဝ်းၼႆႉ မၼ်းၺႃးမႃးၵၼ်ယဝ်ႉ ပိူၼ်ႈဢမ်ႇလီႁဵတ်း မိူဝ်ႈၽုၵ်ႈၼႆႉ ငိူင်ႉဝႄႈလွင်ႈမႆႉ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉဢေႃႈ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ငိူင်ႉဝႄႈၶႃႈ ဢမ်ႇပႆႇလီၼေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈၼွၵ်ႈဝဵင်း တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၼေႃႈ။ ၵူၼ်းၵႃႉၼၢႆးၶၢႆၶႃႈ မိူင်းပၢႆး ပိူၼ်ႈတေမီးပွႆးယႂ်ႇပွႆးလူင်ၶႃႈ။ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပိူၼ်ႈတေလႆၵၼ်ၵႂႃႇတီႈမိူင်းပၢႆး တႄႇဢဝ်ဝၼ်းထီႉ 12 ဝၼ်းလိူၼ် 12 လပ်း တေႃႇပေႃးထိုင်လိူၼ်ၸဵင်လွင် 6 ၶမ်ႈ ဝၼ်းတၼင်းလႃႇ ဝၼ်းၸၼ်ထီႉ 18 ၼၼ်ႉ ပိူၼ်ႈတေမီးပွႆးၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵူၼ်းၵႃႉၼၢႆးၶၢႆၵေႃႈ ယႃႇပေလိုမ်းၶႃႈ။ တၢင်းၶႅၼ်ႇလူင်လႅၼ်ႇ လုၵ်ႈလၢၼ်ပီႈၼွင်ႉတႆးၼင်ႇႁိုဝ် တေၶႅၼ်ႇလူင်လႅၼ်ႇ မၢၵ်ႈမီးၵႂႃႇၼႃႈ ၵၢၼ်ၶေႉၶဵင်ႇ ယူႇၼႂ်းၵႄႈၵၢင် တၢင်းၸိုဝ်ႈတၢင်းၸႂ် ဢမ်ႇလႆႈမၢပ်ႇမႂ်ဢဝ်ၶွင်ၽႂ်လႂ်။ ႁဝ်းႁဵတ်းမႃးႁႃလႆႈ ၵွပ်ႈပိူဝ်ႈပိင်ႇၺႃႇၺၢၼ်ႇ တၢင်းၵႆႉတၢင်းလၵ်းလႅမ်ႁဝ်း ၶတ်းၸႂ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈတီႈသႅင်ႇၼၢင်းၵၼ်ယႃႇ ၸွပ်ႇၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼၼ်ႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ပုၵ်ႈၸေႃႇလႆႈတီႈ ဢၼ်ၼႆႉၶႃႈ ဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ပီႈၼွင်ႉႁဝ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ တီႈမႄႈပႃႈယုၼ်ႉ မႄႈထဝ်ႈယုၼ်ႉၶဝ်ၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းမိူင်း မႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ သင်ၸိူင်ႉၼင်ႇဝႃႈ တေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းၶုၼ်ယူမ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈဢၼ်ၼႆႉၶႃႈ သႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ရေႇတီႇဢူဝ်ႇဢွမ်လူမ်း ပေႃးၶႂ်ႈၶႅမ်ႉ တေသိုဝ်ႉမႂ်ႇ ဢလူဝ်ႇ မိူဝ်ႈၽုၵ်ႈသိုဝ်ႉလႆႈၶႃႈ မိူဝ်ႈၼႆႉၵေႃႈ သိုဝ်ႉလီၼႃႇၼေႃႈ တီႈသႅင်ႇၵွင်ႈၼႃႇလီႇ ပိူၼ်ႈမီး ပီႈၼွင်ႉႁဝ်းၶႃႈၼေႃႈ။ မေႃၽႃႇ မေႃၶဝ်ႈၼႄႇ မေႃၽၵ်းၼႄႇ ၸႃႉၸိူဝ်းၼႆႉၵေႃႈမီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈတွင်ႈထၢမ်ၵၼ်မႃး မိူဝ်ႈၽုၵ်ႈသိုဝ်ႉလႆႈၶႃႈ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈယဝ်ႉ ဢမျၢတ်ႈၼမ်ႉတွၼ်း တေထၢပ်ႇထႅင်ႈၵွင်သႂ်ႇပၼ်ႁဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉဢေႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႉ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီ လႄႈ လွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ။ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီဢေႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီၼႃႇၶႃႈ။ ပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ၵပ်းသိုပ်ႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ၽယွင်းဝႃႇၸႃႇ သထေး ႁိုၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼေႃႈ။ ပိူၼ်ႈၵေႃႈတေမဵတ်ႉတႃႇဢီးလူ ၸွႆႈထႅမ်ႁဝ်း ၸွႆႈထႅမ်တူဝ်ႁဝ်း လုၵ်ႈလၢင်းႁဝ်း လွင်ႈၼႃႈၵၢၼ် လွင်ႈငိုၼ်းၶမ်း လွင်ႈတၢင်းသဵၼ်ႈတၢင်းႁႃၵိၼ်ႁႃယမ်ႉ သဵၼ်ႈတၢင်းတီႈႁဝ်းတေယူႇၵႂႃႇၵိၼ်ၵႂႃႇ ၵဵဝ်ႇလူၺ်ႈတၢင်းမဵတ်ႉတႃႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၵိုၵ်းၼိူဝ်ႉၵိုၵ်းတူဝ်ၶႃႈ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းႁိူၼ်းၵိုၵ်းယေး ၵိုၵ်းလူတ်ႉလႃးၵႃးၶီႇ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇထႅင်ႈ ၼင်ႇႁိုဝ်ၵုင်ႇႁဝ်းတေပဵၼ်ၵုင်ႇမီး တေမီးၵုင်ႇမီးမုၼ် ႁဝ်းပဵၼ်ပေႃႈၵူၼ်းမႄႈၵူၼ်းဝႃႈ ပဵၼ်ၽူႈဢုပ်ႉပိူင်ႇဝႃႈ တေႁဵတ်းလွင်ႈလႂ် ႁႂ်ႈမၼ်းတေလႆႈဢွင်ႇပေႉဢွင်ႇမႅင်ႇ ပိူၼ်ႈႁွင်ႉဝႃႈပဵၼ်ဝၼ်းၵုင်ႇယႂ်ႇ။ မိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ၼင်ႇႁိုဝ်ၵုင်ႇမုၼ်ႁဝ်း တေယႂ်ႇတေႁိူင်းပိူင်းသႂ်ၵႂႃႇၼႃႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈဢေႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ တေၼႃးႁိူၼ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵဵဝ်ႇၸႃးတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၶိင်ႇၼႃႇလီႇၵွင်း မွင်းယၢမ်းတီႈမၼ်းမျၢတ်ႈ 12 ၼၢႆႇ ၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမွင်းၶႂၢႆး တၢင်းမိူင်းတႆးလႄႈ မိူင်းထႆး မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇမေႇပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽသိင်ႁဵၼ်းဢေႃႈ လႆႈၶႃႈ။ ၵျွင်းဝတ်ႉၽသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူဝ်ႈၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၽုၵ်ႈၶၢႆႉတီႈယူႇတီႈၵိၼ်တီႈသဝ်းလႄႈ လူင်းၼႃႈၵၢၼ်မႂ်ႇၵေႃႈ ၶႅမ်ႉလီၼႃႇၶႃႈၼေႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ ပီႈၼွင်ႉတၢင်းမိူင်းတႆး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး လမ်းၸၢင် ပီႈၼွင်ႉမိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလႄႈမိူင်းထႆး ႁႂ်ႈပူႇၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်း သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼမ်ႉၵမ်ႇ ၵျူဝ်ႇၸတႃႇဝႃႇသၼႃႇ ၼႃႈႁိူၼ်းတႃယေး ၸီးပွႆးယေး ၼႃႈၵၢၼ် ႁႂ်ႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၶမ်ႈၼႂ်ၼၼ်ႉၵေႃႈ ၶႅၼ်းတေႃႈ ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵျူဝ်ႇၸႃႇလွင်ႈလႂ် သၼ်ႇတႃႉၵၢင်ၸႂ်ၼၼ်ႉ တဵမ်ထူၼ်ႈ ၸေႇၸုင်ႇၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သဵင်ၵႂၢမ်းဢၼ်ၸိူဝ်းဢွၵ်ႇပဵၼ်မႃး ဢွၵ်ႇပဵၼ်မႃး ပဵၼ်ၵႂၢမ်းဢၼ်မီးၼႂ်းၸႂ်